ၼႆႉပဵၼ်ဢီႈသင် မိူဝ်ႈဝၼ်းၼၼ်ႉ သမ်ႉမႃးပႅတ်ႈယဝ်ႉ ပဵၼ်သင်မီးယူႇတီႈၼႂ်းႁိူၼ်းၼႆႉ။ ဢူၺ်း သူထွမ်ႇႁဝ်းလၢတ်ႈၵွၼ်ႇ ဢၼ်မိူဝ်ႈဝၼ်းၼၼ်ႉ ႁဝ်းၼႆႉၵေႃႈပႅတ်ႈတႄႉယဝ်ႉ ၼႆႉပဵၼ်ႁင်းမၼ်းထႅင်ႈဢၼ်ၼိုင်ႈ။ ၵႂႃႇဝႃႈယူႇၼႃႇ ပဵၼ်သင်လႄႈ ပႄႉၸႂ်ဢဝ်ၵႂႃႇပႅတ်ႈၼႆ။ ဢၵျွင်းဝႃႈ တီႈႁိူၼ်းၼႆႉ တိုၵ်ႉမီးထႅင်ႈယူႇၼႃႇ။ ႁူၺ်း သူႁဝ်းပေႃးလိုမ်းယဝ်ႉ ႁဝ်းၼႆႉၵေႃႈ ဢမ်ႇဢဝ်ၶဝ်ႈၸႂ်သင်။ ဢမ်ႇလူဝ်ႇလၢတ်ႈယဝ်ႉ ပႅတ်ႈၵၼ်လႃႈ။ ႁိူၺ်း သူ ထွမ်ႇႁဝ်းလၢတ်ႈၵွၼ်ႇလႄႈ။ ႁိူၺ်း သူ ၽုၺ်ႇၽၵ်းတူၵွၼ်ႇ ထွမ်ႇႁဝ်းလၢတ်ႈၵွၼ်ႇလႄႈ။ ႁဝ်းဢမ်ႇၶႂ်ႈငိၼ်း။ ႁဝ်းၶၢမ်ႇၵိၼ်လႆႈယူႇဝႃႈ ၼႂ်းၸႂ်ႁဝ်းမီးသူၵူၺ်း ႁဝ်းႁၵ်ႉသူၵေႃႉလဵဝ်ၵူၺ်း။ ႁဝ်းဢမ်ႇယုမ်ႇ ယႃႇမႃးသုၵ်ႉသၵ်ႉယဝ်ႉ ၵႂႃႇၵႆၵႆလႄႈ။ ဢသဵဝ်း ၵဝ်ၶႂ်ႈယူႇယဵၼ်ယဵၼ် မႂ်းလဵၼ်ႈႁင်းမႂ်းၵူၺ်းလႃႈ။ မႃတူဝ်ၼႆႉၵေႃႈ လႆႈႁၼ်ၸဝ်ႈမၼ်းသွင်ၵေႃႉ ၽိတ်းၵၼ်မေႃးၵၼ်ၼႆလႄႈ မၼ်းၼႆႉၵေႃႈ လႆႈတိူဝ်ႉၸႂ်။ မႃတူဝ်ၼႆႉၵေႃႈ မၼ်းၼႆႉၵေႃႈ လႆႈၶီငဝ်မိူၼ်ၵၼ် ၸင်ႇလႆႈဢွၵ်ႇၵႂႃႇၼွၼ်းသေ ငဝ်ယူႇႁင်းမၼ်း တူၺ်းၵွၼ်ႇၶႃႈလူး။ ဢသဵဝ်း မႂ်းပဵၼ်သင်လႃႇ ဢမ်ႇမီးတၢင်းသိူဝ်းႁႃႉ။ ၼႆႉပဵၼ်ဢီႈသင်လႃႇၼႄႇ။ ၸဝ်ႈမႂ်းသွင်ၵေႃႉလူး ၵႂႃႇလႂ်ယဝ်ႉ။ ပိူၼ်ႈထၢမ်ၸိူင်ႉၼႆၵေႃႈ မႃတူဝ်ၼႆႉမၼ်းႁူႉ မၼ်းၼႆႉၵေႃႈ ၸင်ႇလႆႈဢွၼ်ၵႂႃႇၼႄတီႈၽၵ်းတူ။ ပီႈၸၢႆး ပီႈလူဝ်း မီးယူႇတၢင်းၼႂ်းႁႃႉ။ ဢမ်ႇမီး။ ပီႈၸၢႆးႁဝ်းလူး။ ပီႈ ၽိတ်းဢီႈသင်ၵၼ်လႃႇ။ ဢမ်ႇပဵၼ်သင်။ ႁႄႈ မီးလွင်ႈသင်ၵေႃႈ လၢတ်ႈတေႃႇၵၼ်လီလီလႄႈ တေၽိတ်းၵၼ်ႁဵတ်းသင် ဢဝ်ၵၼ်မႃးပေႃးတၢင်းႁိုင်ယဝ်ႉ။ ၵေႃႈဢမ်ႇပဵၼ်သင် မႂ်းလူဝ်ႇႁဵတ်းသင်ၵေႃႈ ၵႂႃႇႁဵတ်းလႄႈ။ ၵႂႃႇႁႃသဵဝ်ႈႁဝ်းၵႂႃႇယဝ်ႉ။ ဢသဵဝ်ႈ မႃးယူႇတီႈႁိူၼ်းၼႆႉၼႃႇ ၵၢၼ်ၵေႃႈဢမ်ႇပႆႇယဝ်ႉ ၵေႃႈတေၵႂႃႇႁဵတ်းၵၢၼ်ၶိုၼ်းၵွၼ်ႇ။ မႃတူဝ်ၼႆႉၵေႃႈ ဝူၼ်ႉၵႂႃႇဝူၼ်ႉမႃး မၼ်းၸင်ႇလႆႈဝူၼ်ႉမႅၼ်ႈဝႃႈ မၼ်းတေၶျေႃးၸဝ်ႈမၼ်းတင်းသွင် ႁႂ်ႈပေႃးလီၵၼ်ၶိုၼ်း။ မၼ်းၸင်ႇလႆႈၵၢပ်ႈဢဝ်ငိုၼ်းတီႈၼႂ်းပူးၼၼ်ႉသေ ၵႂႃႇႁႃသိုဝ်ႉၶူဝ်းၶွင်။ ၼႆႉၵေႃႈ မၼ်းတေၵႂႃႇသိုဝ်ႉ ၸၢၵ်ႈထႃၼူတ်ႇ။ မၼ်းတေမိူဝ်းလၢတ်ႈၸဝ်ႈမၼ်းဝႃႈ ၼႆႉပဵၼ် ၵေႃႉပဵၼ်မေးၸဝ်ႈမၼ်းသိုဝ်ႉပၼ်ၼႆယူႇ။ ဢသဵဝ်း သိုဝ်ႉၸၢၵ်ႈထႃၼူတ်ႇၼႆႉႁႃႉ ၵဝ်တူၺ်းၵွၼ်ႇၼႃႈၵႃႈႁိုဝ်။ ၼႆႉ 50။ ဢေႃႈ မိူဝ်ႈၼႆႉမႂ်းဢဝ်ငိုၼ်းမႂ်းမႃးၸၢႆႇလူးၼႄႈ။ လႆႈယဝ်ႉ ပွၵ်ႈမိူဝ်းလႄႈ။ သိုဝ်ႉယဝ်ႉၶူဝ်းတွၼ်ႈဢၼ်ၼိုင်ႈ မၼ်းၼႆႉၵေႃႈ ၸင်ႇတေၶိုင်ၶိုၼ်းၵႂႃႇသိုဝ်ႉထႅင်ႈမွၵ်ႇ။ ဢေႈ ၼႆႉပဵၼ်မႃသဵဝ်ႈဢမ်ႇၸႂ်ႈႁႃႉ မႂ်းတေသိုဝ်ႉသင်လႃႇ။ မႂ်းတေသိုဝ်ႉမွၵ်ႇၸွင်ႇၸႂ်ႈ။ ၼႆႉ 60 ဢိူဝ်ႈၼႆႉ။ ၵဝ်တေဢဝ်သႂ်ႇပၼ်တီႈၼႂ်းသႃႉမႂ်းၵူၺ်းၼႃႇ။ ၼႃႇ ငိုၼ်းလူး ငိုၼ်းလူး။ ဢေႃႈ မီးတီႈၼႆႈလူး မႃးၵႂႃႇဢဝ်ႁင်းၵူၺ်း။ ၶူဝ်းၶွင်ဢၼ်မၼ်းၶႂ်ႈသိုဝ်ႉ သိုဝ်ႉလႆႈတင်းသွင်ဢၼ်ယဝ်ႉၼႆလႄႈ မၼ်းၼႆႉၵေႃႈ ၸင်ႇလႆႈၵၢပ်ႈဢဝ်သႃႉမၼ်းသေ ၶိုၼ်းပွၵ်ႈမိူဝ်းႁိူၼ်းယူႇယဝ်ႉ။ ပၢႆႉပၢႆႉၼႃႇ ဢသဵဝ်ႈ။ မႃတူဝ်ၼႆႉၵေႃႈ မိူဝ်ႈၽွင်းမၼ်းထိုင်မႃးတီႈႁိူၼ်းယဝ်ႉ မၼ်းၸင်ႇလႆႈၵၢပ်ႈဢဝ်မွၵ်ႇၼၼ်ႉ ၵႂႃႇဝႆႉတီႈၶွင်ႉၸဝ်ႈမၼ်း ၵေႃႉပဵၼ်ၽူႈယိင်းၼၼ်ႉ။ ဢသဵဝ်ႈ မွၵ်ႇၼႆႉ လုၵ်ႉတီႈလႂ်မႃးလႃႇၼႄႇ။ ဢေႃႈ ၸဝ်ႈမႂ်းသိုဝ်ႉပၼ်ၵဝ်ၸွင်ႇၸႂ်ႈ။ ႁဵတ်းလွင်ႈယွင်ႇဢီႈသင်ၵေႃႈဢမ်ႇႁူႉ လီသင်။ မႃတူဝ်ၼႆႉ လႅတ်းတႄႉတႄႉယဝ်ႉၶႃႈၼေႃႈ ၵူႈၵေႃႉ။ မၼ်းၸင်ႇလႆႈၶိုၼ်းၵႂႃႇၵၢပ်ႈဢဝ်မိတ်ႈထႃၼူတ်ႇၼၼ်ႉသေ ၶိုၼ်းၵႂႃႇဝႆႉတီႈၼႃႈၶွင်ႉၸဝ်ႈမၼ်း ၵေႃႉပဵၼ်ၵူၼ်းၸၢႆးၼၼ်ႉ။ ႁဵတ်းသင်လႃႇ ဢသဵဝ်ႈ။ ႁိူဝ်ႉ ၽႂ်ပၼ်မႂ်းလႃႇၼႆႉ မိတ်ႈထႃၼူတ်ႇၼႆႉ။ ႁိူဝ်ႉ ၸဝ်ႈမႂ်းသိုဝ်ႉပၼ်ၵဝ်ၸွင်ႇၸႂ်ႈ။ ၵဝ်ယႃႉတူၺ်းၵွၼ်ႇ ယိၼ်းၸူမ်းယဝ်ႉၼႃႇ။ မႃတူဝ်ၼႆႉ ၵမ်းၼႆႉ ၼႃႈၵၢၼ်မၼ်းၼႆႉၵေႃႈ ၶႅမ်ႉလႅပ်ႈၵႂႃႇယဝ်ႉ။ မၼ်းၸင်ႇလႆႈၶိုၼ်းၵႂႃႇၵၢပ်ႈဢဝ်မေႃႈၼၼ်ႉသေ ၵႂႃႇပိုတ်ႇဢဝ်ၼိူဝ်ႉတီႈၼႂ်းတူႈယဵၼ်ၼၼ်ႉ တေမႃးၶိုင်တူမ်ႈဝႃႈၼၼ် ထွမ်ႇဝႃႈတႄႉ။ မႃတူဝ်ၼႆႉ လၵ်းလႅမ်ၼႃႇ။ တူၺ်းၵွၼ်ႇၶႃႈလူး ႁူႉၵူႈၸိူဝ်ႉၵူႈလွင်ႈ။ သမ်ႉပၢႆမေႃပိၵ်ႉၽုၺ်ႇၼမ်ႉထႅင်ႈၵွၼ်ႇ။ တူၺ်းၶႃႈလူး ၵူႈၵေႃႉ လႅတ်းသႅဝ်းတႄႉတႄႉယဝ်ႉဝႃႈ။ မၼ်းတေဢဝ်ၼိူဝ်ႉၼၼ်ႉၵႂႃႇတူမ်ႈဝႃႈၼၼ်။ တူမ်ႈတႄႉ တေတူမ်ႈလႆႈယူႇ၊ ၵိူဝ်ၽွင်ဝၢၼ်မၼ်းတႄႉ တေပဵၼ်ၵူၼ်းသႂ်ႇၵူၺ်းၼင်ႇၵဝ်ႇၶႃႈၼေႃႈ ၵူႈၵေႃႉ။ ႁူႉၶႃႈၼႆႉၵေႃႈ လႆႈဝႃႈ လႅတ်းသႅဝ်းတႄႉတႄႉယဝ်ႉ။ ၸဝ်ႈမၼ်းသွင်ၵေႃႉၼႆႉၵေႃႈ ဢွၵ်ႇၶွင်ႉမႃးသေ လူမ်းလီဝႆႉယဝ်ႉယိူင်ႈ။ ၶဝ်တင်းသွင်ၼႆႉၵေႃႈ ၵေႃႉပဵၼ်မေးၵေႃႈ ထၢင်ႇဝႃႈပဵၼ်ၽူဝ်သိုဝ်ႉပၼ်မွၵ်ႇ၊ ၵေႃႉပဵၼ်ၽူဝ်သမ်ႉ ထၢင်ႇဝႃႈပဵၼ်မေး သိုဝ်ႉပၼ်ၸၢၵ်ႈထႃၼူတ်ႇ။ ယွၼ်ႉၼၼ်သေလႄႈ လူမ်းၶႃလီသေယဝ်ႉ ၸင်ႇၵွႆႈလီၵၼ်ၶိုၼ်း။ ၼႆႉၵေႃႈလႆႈဝႃႈ မႃၶင်ၶႃၼၼ်ႉ ၵျေႃးသင်ၶႃ ႁႂ်ႈလီၵၼ်ၶိုၼ်း။ မႃတူဝ်ၼႆႉတႄႉ မႃးပႂ်ႉမေႃႈၼိူဝ်ႉယူႇယဝ်ႉယိူင်။ ႁေး ဢၢႆႈသၢဝ်း မႂ်းပႆတူမ်ႈၼိူဝ်ႉထႃႈႁႃးၵွၼ်ႇႁႃႉၼႆႉ။ ယိၼ်းၸူမ်းမႂ်းယဝ်ႉၼႃႈ။ ၵႂႃႇ ၵႂႃႇ ၵိၼ်ၶဝ်ႈ ၵိၼ်ၶဝ်ႈယဝ်ႉ ဢၢႆႈၼွင်ႉ။ ဢိူဝ်ႈ ဢိူဝ်ႈ မႃးယဝ်ႉ။ မႃတူဝ်ၼႆႉ လႅတ်းသႅဝ်းထိုင်ထၢၼ်ႇၼႆႉတႄႉ ၸဝ်ႈမၼ်းၼႆႉၵေႃႈ တေႁၵ်ႉတႄႉတႄႉယဝ်ႉၶႃႈၼေႃႈ။ ႁႄႉ ပီႈ ပီႈလူဝ်း သွင်ၶႂ်ႈလီၵၼ်ယဝ်ႉႁႃႉၼႄႇ။ ႁႄႉ ၵိၼ်ၶဝ်ႈမႃးလူးလႃႈ။ ထူပ်းၵၼ်ဝီႇတီႇဢူဝ်ႇႁူဝ်မႂ်ႇၶႃႈ။